ဢၼ်ၼၼ်ႉၵေႃႈ လၢႆးတဵၼ်ႈသတၢႆႇၶဝ်ၼႃႇ ဢၼ်သတၢႆႇၶႃႈၸႂ်ႈ ၸႂ်ႈလူး လူဝ်ႇပတၢၼ်ႇယၢမ်ႈတီႈလႂ်ပေႃး လႄႈၵေႃႈ ပွႆးဝတ်ႉ ငၢၼ်းဝတ်ႉ တေထူၼ်ႈၼၼ်ႉၼႃႇ ၸႂ်ႈလူး လူဝ်ႇ ၵႃႈမီးၵႃႈတီႈ ၵမ်းတေတူၵ်းႁူၺ်ႈ ၵမ်းၼႆႉ ၸႂ်ႈလူး လၢႆးတဵၼ်ႈၵေႃႈ လူဝ်ႇ ၵူၼ်းၶႂ်ႈလွၼ်ႉၶႂ်ႈလႅၼ်ႈ ၸႂ်ႈလူး တဵၼ်ႈသ ၶီႈၵေႃႈတေထႃႈ မၼ်းၼႆႉယၢင်ႇၼၼ်ႉ လူဝ်ႇ တေႃႇၼႃႈတေႃႇတႃၼေႃႈ မီးၵေႃႈ တိုၵ်ႉႁဵတ်းထႅင်ႈယူႇ မၼ်းၼႆႉၵေႃႈ လူဝ်ႇယူႇ မၼ်းႁဵတ်းႁၢင်ႈၼႃႇ ၵေႃႈဝႃႈမၼ်းၼပ်ႉငိုၼ်း လူဝ်ႇမီး ဢၼ်ၼႆႉၵေႃႈ ဝႅၵ်ႇယၢင်ႇၵေႃႈ ဢမ်ႇႁူႉၶႃႈၼႃႇ လူဝ်ႇၵွင်ႈၵေႃႈ တေမႃးၸွႆႈၶဝ်ၼၼ်ႉ ပတ်ႉၶႅပ်းလီလီၼေႃႈ ပႆႇလူး လူဝ်ႇလၢႆးၸွႆႈၵေႃႈ ၶိုၼ်ႈယူႇတၢင်းၼိူဝ် လူဝ်ႇလႃႇလီႇယဵတ်ႇၼႃႇ တေၸွႆႈၵေႃႈ ဢမ်ႇႁူႉ လူဝ်ႇၵေႃႉၼၼ်ႉ မႃးယုၵ်ႉၶေႃးမႃး ဢၼ်ၼႆႉၵေႃႈ တေယၢင်ႇၵေႃႈ ဢမ်ႇႁူႉ ၶၢမ်ႈၶူဝ် ဢၢႆႈတႃႇၵွင်ႈ ဢဝ်ယၢင်ႇမႃးမွၼ်း ဢမ်ႇၸၢင်ႈၸၼ်ၼႃႇ သွင်ၵေႃႉ ၵွင်ႈၵေႃႈ ဢီးၵွင်ႈၵေႃႈၸၼ်ၼေႃႈ တႃႇၵွင်ႈယူႇတႂ်ႈၼၼ်ႉၼႃႇ လူဝ်ႇ မၼ်းၶၢမ်ႇယၢင်ႇၼႆၼႆႉၼေႃႈ တူၺ်းလူး ၵူၼ်းၵႅင်ၵေႃႈ ၵႅင်လႆႈၵႅင်ဝၢၼ်ၼေႃႈ တူၺ်းလူး တေဝႃႈ မၢၵ်ႇလူတ်ႉၶဝ်ပွင်ႇၼႆယဝ်ႉ ဢၼ်ၼၼ်ႉမႃးမွၼ်း မၼ်းၼမ်ၼႆႉၵေႃႈ တၢင်းလင် ၵဝ်ၼႆႉမႃး မိူဝ်ႈၼႆႉၵဝ်ၼေႃႈ ၼႆႉၵေႃႈ ႁႅင်းၶႃႈၼႃႇ လၢႆးသၢပ်ႇပုၼ်ႇၶဝ်ၼႃႇ လူဝ်ႇသၢပ်ႇဢွၵ်ႇမႃးႁဵတ်းၼၼ်ၼႃႇၼေႃႈ ဢဝ်ၼၼ်ႉထွၵ်ႈဝႆႉ လူဝ်ႇ တေထိုင် ၵမ်းတေပိဝ်ၼႄႈၼွၼ်း လၢႆးထွၵ်ႈၵႂႃႇ မၼ်းတေထိုင်ၼႃႇ လူဝ်ႇၵမ်ဝႆႉႁဵတ်းၼၼ်ၼႃႇ လူဝ်ႇၵိၼ်ၶဝ်ႈၵိၼ်ၼမ်ႉမၼ်းၼႃႇ ၵမ်ဝႆႉၼၼ်ၼႆႉၼေႃႈ လၢႆးမၼ်း ၶၢၼ်ၸႂ် ဢႅပ်ႇတီႈပွႆႇလႆႈၼႃႇ ပွႆႇလႆႈတီႈၼၼ်ႉ ၶီႈၼၼ်ႉၵေႃႈ တိုၵ်ႉလၢင်ႉၼႃႈလီလီၶႃႈၼႃႇ တႆးၵေႃႉမႃးၼင်ႈႁိမ်းမႃးၼႃႇ တႆးၵေႃႉၵေႃႈ တေယၢင်ႇၵေႃႈ ႁႃး ဢဝ်ယၢင်ႇဢွၵ်ႇမႃးၼႂ်းထူင်ၵေႃႈ မၼ်းၶႃႈၼၼ်ႉ တေမႃးၵႅင်ႈတႆးၵေႃႉယူႇ ၼၼ်ႉဝႃႈယဝ်ႉ ဢဝ်ၼမ်ႉသီလမ်လမ်မႃးသႂ်ႇတီႈၽႃႈၸဵတ်ႉ ၼႃႈတႆးၵေႃႉၼႃႇ လူတ်ႉတႆးၵေႃႉၼႆႉ မၼ်းသူၼ်ၸႂ်ၵုၼ်လၢင်ႉၼႃႈလႄႈၼေႃႈ တူၺ်းလူး မၼ်းဢဝ်မႃးၼင်ႈႁိမ်းမႃး လူဝ်ႇ ႁၢတ်ႇပႅတ်ႈၼေႃႈ ႁၢတ်ႇၺႃးၼႃႈတႆးၵေႃႉ ႁဵတ်းမႃးၽၢၼ်လမ်လမ် တီႈမၼ်းၸုပ်ႉၵေႃႈ မႃးၺႃးၶိုၼ်းၼႃႈ လူဝ်ႇ လမ် ပေႃးၶႂ်ႈၼႃႇလႄႈ ပဝ်ႇဝုၼ်ႇၸီႇ လူဝ်ႇ ဢီႇၵူဝ်ႇၵႃႈၸႂ် ၼၼ်ႉၵေႃႈ မီး ၸၵ်းဢဝ်တင်းငိုၼ်း ၸၵ်းဢဝ်တင်းၸီႇ မီးၼႆလႅတ်းလီၼေႃႈ ၵႃႈၼႆႉ ပေႃးၵေႃႈ ဢႅပ်ႇၶႂ်ႈလႆႈ ႁဵတ်းမႃး လူဝ်ႇဢဝ်ငိုၼ်းပူၵ်းၺႃးသူပ်း ၵႃႈလႆႈပၼ်ၶိုၼ်း ၵႃႈၽိတ်းဢၼ်ၼၼ်ႉၼေႃႈ ဢၼ်ၼၼ်ႉဝႆႉ ႁႅင်းၵေႃႈမူတ်းၼႃႇ လူဝ်ႇႁဵတ်းပၼ်သိူဝ်ႈပေႃး မၼ်းၸင်ႇမႃးလၢႆးၼႃႇ တူၺ်းလူး ပေႃးမီးသိူဝ်ႈယူႇ သီတၢၼ်ႇ ပေႃးမႃးလၢႆးသီ လၢႆးမၼ်း ပဵၼ်ၼႃႈပေႃး